ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 8 ဝၼ်း လိူၼ်ထူၼ်ႈ 3 ပီ 2026 ၼႆႉၶႃႈ။ ၶႃႈႁဝ်းၵေႃႈ မႃးႁွတ်ႈထိုင်တီႈႁိူၼ်းပေႃႈထဝ်ႈတႃႉၼႆႉၶႃႈၼေႃႈ။ ပေႃႈထဝ်ႈတႃႉ မႄႈတႅင်ၼႆႉၶႃႈ။ ယဝ်ႉၵေႃႈ ပေႃႈထဝ်ႈတႃႉႁဝ်းၶႃႈၵေႃႈ ႁဵတ်းၵွင်ႇႁဵတ်းမွင်းၶၢႆၼႆႉၶႃႈၼေႃႈ။ သင်ၸိူဝ်ႉဝႃႈ မီးပီႈၼွင်ႉႁဝ်းၶႃႈၵေႃႉလႂ် ၽႂ်သဵမ်ဝႃႈၶႃႈၼေႃႈ ၶႂ်ႈလႆႈၵွင်ႇၶႂ်ႈလႆႈမွင်းၼႆႉၵေႃႈ မႃးတီႈႁိူၼ်းပေႃႈထဝ်ႈတႃႉၼႆႉၶႃႈ။ ၵွင်ႇၵွႆမွင်းၵွႆၸိူဝ်းၼႆႉၵေႃႈ ပေႃႈထဝ်ႈႁဝ်းၶႃႈၵေႃႈ ႁပ်ႉမႄးမူတ်းၼႆႉၶႃႈၼေႃႈ။ ဢေႃႈ ၼႆႉၶႃႈ ပေႃႈထဝ်ႈတႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈထဝ်ႈတႃႉၶႃႈ။ ဢေႃႈ ပေႃႈထဝ်ႈတႃႉႁဝ်း မီးသင်ၶၢႆၽွင်ႈၶႃႈ။ ဢေႃႈၶႃႈ မီးၵွင်ႇမီးမွင်းၶႃႈ။ ဢေႃႈ ပေႃးၵွင်ႇၵွႆမွင်းၵွႆၼႆႉ ၸွင်ႇႁပ်ႉမႄးၶႃႈႁႃႉ။ ႁပ်ႉမႄးမူတ်းၶႃႈ။ ဢေႃႈ ႁပ်ႉမႄးမူတ်းၶႃႈၼေႃႈ။ ၶႃႈ။ ဢေႃႈၶႃႈ ပေႃးၵွင်ႇၼႆႉ ဢၼ်ၵႃႈၶၼ်ၵႃႈႁိုဝ်ၵေႃႈ ပေႃႈထဝ်ႈႁဝ်းၶၢႆၼႆႉ။ ၵႄႈၼႃႈၵေႃႈ ဢၼ်ၼႃႈလဵၵ်ႉၵေႃႈ လဵၵ်ႉၼႃႈယႂ်ႇၵေႃႈယႂ်ႇၶႃႈ။ ဢေႃႈ ဢဝ်တၢမ်းၼႃႈဝႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ မွၵ်ႈလၢႆမိုၼ်ႇၶႃႈ။ တႄႉမၼ်း ၵိူၼ်းၼႃႇ 18,000 ၶႃႈ။ 18,000 ၶႃႈ။ 18,000 ၼေႃႈ။ ဢေႃႈၶႃႈ။ ဢေႃႈ ပေႃးမႄးၼေႃႈ။ ဢေႃႈၶႃႈ။ ဢေႃႈ ဢၼ်ပေႃးမႄးသႂ်ႇၼႃႈၵွင်ၼႆႉ ဢေႃႈၶႃႈ။ ဢမ်ႇၵိူၼ်း 18,000 ၼႆၼေႃႈ။ ဢေႃႈၶႃႈ ဢမ်ႇၵိူၼ်း။ ပေႃးႁဝ်းၶႂ်ႈသိုဝ်ႉႁႃႉလူး သိူင်းၵႃႈႁိုဝ်။ မႃးသိုဝ်ႉၵႃႈ ၶႃႈ ၼမ်ၼႃႇၶႃႈ။ ၼမ်ၼႃႇၼေႃႈ မႃးလိူၵ်ႈဢဝ်ၵူၺ်းၼေႃႈ။ မႃးလိူၵ်ႈၶႃႈ။ ဢေႃႈၶႃႈ။ တႄႉၵေႃႈ သဵင်ၶႃႈ ၼမ်ၼႃႇၶႃႈ။ ဢေႃႈ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ႁဝ်းတေမိူဝ်းထွမ်ႇတူၺ်းသဵင်မွင်းပေႃႈထဝ်ႈတႃႉ ၸွင်ႇမၼ်းယုမ်ႇလီၶႃႈၼေႃႈ။ ႁဝ်းတေမိူဝ်းတူၺ်းမွင်းပေႃႈထဝ်ႈတႃႉ တၢင်းၼႂ်းၼႆႉၶႃႈၼေႃႈ။ မီးလၢႆလၢႆသိူင်းၶႃႈ။ ၼမ်ၼႃႇၶႃႈ။ မႃးပၼ်ဢဵၼ်ပၼ်ႁႅင်းပေႃႈထဝ်ႈတႃႉၶႃႈၼေႃႈ။ ပေႃးၽႂ်ၶႂ်ႈလႆႈမွင်းငိုၼ်းမွင်းၶမ်းမွင်းမင်ႇၵလႃႇၼႆၶႃႈၼေႃႈ ၼႆၶႃႈ။ ပေႃႈထဝ်ႈတႃႉႁဝ်း ႁႆႇၼႄတူၺ်းၶႃႈလူး။ ဢေႃႈ သဵင်ယုမ်ႇလီၼႃႇၶႃႈၼေႃႈ။ ဢေႃႈ ဢေႃႈ ဢၼ်ၼႆႉသဵင်လဵၵ်ႉဢိတ်းၼိုင်ႈ ဢၼ်ၼႆႉသဵင်ယႂ်ႇဢိတ်းၼိုင်ႈၶႃႈၼေႃႈ။ ဢေႃႈ ၼႆႉၶႅမ်ႉၼႃႇ ၼႆႉၶႅမ်ႉၼႃႇၼႃႇ။ ဢေႃႈ ဢေႃႈ ၼႆႉမွင်းလၢႆလၢႆ ၼႆႉတိုၵ်ႉႁဵတ်းယူႇၼေႃႈ ပႆႇလႆႈသႂ်ႇၵၢင်ႉၼေႃႈ။ ဢေႃႈ ၼႆႉပေႃႈထဝ်ႈတႃႉႁဝ်း ၶဵၼ်ဢဝ်ႁင်းၵူၺ်းၼႆၶႃႈၼေႃႈ။ ဢေႃႈ ၼႆႉၶႃႈၼေႃႈ ပႆႇလႆႈသႂ်ႇၵၢင်ႉၶႃႈၼႃႇ။ ၼႆႉ ဢူဝ်ႈ ၼမ်ၼႃႇ မီးလၢႆသိူင်းၶႃႈ ၵေႃႈမႆႈပႃႇ။ ဢေႃႈ မီး 40-50 သိူင်းၶႃႈၼေႃႈ။ ဢေႃႈၶႃႈ ၼႆႉၶႃႈ ၼႂ်းၵွင်ၵေႃႈ မီးပဵၼ်လၢႆႁူၺ်ႇၶႃႈၼေႃႈ။ တၢင်းၼႂ်းမီးပဵၼ်ႁႃႈႁူၺ်ႇ တၢင်းၼွၵ်ႈၼၼ်ႉ ႁူၺ်ႇပဵၼ်ႁူၵ်းႁူၺ်ႇၶႃႈၼေႃႈ။ ဢေႃႈ ၼႆႉၶႃႈ မႃးလိူၵ်ႈဢဝ်ၶႃႈ ပီႈၼွင်ႉၵေႃႉလႂ်ၽႂ်ၶႂ်ႈလႆႈ။ ဢၼ်ၼႆႉယၢဝ်းၶႃႈၼေႃႈ ဢၼ်ၼႆႉၵေႃႈယၢဝ်း ဢၼ်ၼႆႉၵေႃႈယၢဝ်း မၢင်ဢၼ်ၵေႃႈပွတ်းဢိတ်းၼိုင်ႈၶႃႈၼေႃႈ။ မၼ်းမီးၵွင်ယႂ်ႇၵွင်လဵၵ်ႉၶႃႈၼေႃႈ။ ၵွင်ၼႆႉတႄႉၵေႃႈ ပဵၼ်ၵွင်မႆႉသေႃႉၼႃႇၶႃႈ ပီႈၼွင်ႉၶဝ် ၵွင်မႆႉသေႃႉ။ ၼႆႉပဵၼ်ၼင်ဝူဝ်းၶႃႈၼေႃႈ ဢၼ်တႃႇတေမႃးႁဵတ်းၼႃႈၵွင်ၼႆႉၶႃႈၼႃႇ။ ၼႆႉပေႃႈထဝ်ႈတႃႉၶႃႈ သိုဝ်ႉမႃးဝႆႉၼင်ဝူဝ်းၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉ ၵွင်မွင်းပီႈၼွင်ႉၵေႃႉလႂ်ၵွႆၼႆၵေႃႈ ပေႃႈထဝ်ႈႁဝ်းၶႃႈၵေႃႈ ႁပ်ႉပိၼ်ႇပၼ်ၼႆၶႃႈၼေႃႈ။ ဢၼ်ၼႆႉပဵၼ်မွင်းလၢႆလၢႆၶႃႈၼေႃႈ။ ၼႆႉၵေႃႈပဵၼ်မွင်းလၢႆလၢႆၶႃႈၼေႃႈ။ ဢၼ်ၼႆႉၶႅမ်ႉၼႃႇၶႃႈၼေႃႈ။ ၼႆႉၵေႃႈပဵၼ်မွင်းလၢႆလၢႆၶႃႈၼႃႇ။ ဢေႃႈ ၸိူဝ်းၼႆႉပဵၼ်မွင်းလၢႆလၢႆၶႃႈၼေႃႈ။ ၼႆႉ ၸိူဝ်းၼႆႉ ပႆႇလႆႈသႂ်ႇၵၢင်ႉၶႃႈၼေႃႈ။ ဢေႃႈ ၼႆႉဢဝ်မၢၵ်ႇလူတ်ႉ ယဝ်ႉၵေႃႈ ႁွင်ႉဝႆႉၶႃႈၼေႃႈ။ ဢၼ်ၼႆႉၶႅမ်ႉၼႃႇ ဢၼ်ၼႆႉၵေႃႈပဵၼ်ၼင်ၶႃႈၼေႃႈ။ ပဵၼ်ၼင်ၼႆႉ တႃႇတေသႂ်ႇၼႃႈၵွင်ၶႃႈၼေႃႈ။ တႃႇတေသႂ်ႇၼႃႈၵွင်။ သဵင်မွင်းပေႃႈထဝ်ႈတႃႉႁဝ်းၶႃႈၵေႃႈ ယုမ်ႇလီၶႃႈၼေႃႈ။ ၼႆႉ မၼ်းၵေႃႈပေႉပွႆးလီၼႃႇၶႃႈ ၼႆႉၶႃႈၼႃႇ။ ဢၼ်ၼႆႉပဵၼ်ၸႃႉလဵၵ်ႉ ဢၼ်ၼႆႉသမ်ႉပဵၼ်ၸႃႉယႂ်ႇ။ ၶူင်းၼႆႉၵေႃႈပဵၼ်ၶူင်းလဵၵ်းၶႃႈၼေႃႈ ၶၢမ်ႇၼႃႇၶႃႈ ၼႆႉလဵၵ်းၼႃႈၼိဝ်ႉၶႃႈၼေႃႈ။ ဢေႃႈ ဢမ်ႇပေႃးၼၵ်းၶႃႈၼႃႇ ဢမ်ႇပေႃးၼၵ်းၶႃႈၼႃႇ ဢမ်ႇပေႃးၼၵ်း။ ၼႆႉၶႃႈ ယုၵ်ႉၶွၼ်ႇလဵဝ်ၵေႃႈ ပေႉၶႃႈၼေႃႈ။ ၼႆႉၶႅမ်ႉၼႃႇၶႃႈ။ ၼႆႉၵေႃႈတေပဵၼ်ၵၢင်ႉမွင်း ပေႃႈထဝ်ႈတႃႉၶႃႈ ႁဵတ်းဝႆႉၶႃႈၼေႃႈ။ ဢၼ်ၼႆႉပႆႇလႆႈသႂ်ႇ ဢၼ်ၼႆႉပႆႇလႆႈသႂ်ႇမွင်းမၼ်းၶႃႈၼေႃႈ။ ၼႆႉပႆႇလႆႈသႂ်ႇမွင်းၶႃႈ။ ၼႆႉတိုၵ်ႉႁႃမီးဝႆႉ ၶူင်းသၢင်လၢႆလၢႆ တိုၵ်ႉသႂ်ႇဝႆႉၵၼ်ဝႆႉၶႃႈၼေႃႈ။ ၼႄႇ ပႆႇမေႃၶႃႈၼေႃႈ။ ဢေႃႈ ၼႆႉၵေႃႈ သႂ်ႇမွင်းယဝ်ႉၶႃႈၼေႃႈ။ သမ်ႉပႆႇလႆႈသႂ်ႇၵၼ်းၶႃႈၼႃႇ၊ ဢမ်ႇပႆႇလႆႈသႂ်ႇတီႈၵၼ်းၼႆႉၶႃႈၼေႃႈ။ ဢၼ်ၼၼ်ႉသႂ်ႇဢၼ်ၼႆႉ ဢမ်ႇပႆႇလႆႈသႂ်ႇမွင်းၶႃႈၼေႃႈ။ မီးပဵၼ်လၢႆသိူင်းၶႃႈၼႆႉ၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ၊ မီးပႅတ်ႇသိူင်းၵမ်းလဵဝ်ၶႃႈၼေႃႈ၊ ဢၼ်ႁဵတ်းယဝ်ႉၶႃႈၼေႃႈ။ ဢေႃႈ ၼႆၶႃႈ။ မႄႈပေႃႈထဝ်ႈတႃႉၶႃႈၼႆႉ ႁဵတ်းၽၵ်းၵၢတ်ႇသူမ်ႈၶၢႆၶႃႈၼေႃႈ။ ပီႈၼွင်ႉၵေႃႉလႂ် ၽႂ်ၶႂ်ႈလႆႈၽၵ်းၵၢတ်ႇသူမ်ႈၼႆၵေႃႈ သင်ႇမႃးတီႈမႄႈပႃႈ ၸိုဝ်ႈဝႃႈၵေႃႈ မႄႈၽူၼ်ၼႆႉ ဢေႃႈ မႄႈၽူၼ်ၼေႃႈ။ ဢေႃႈ ယဝ်ႉၵေႃႈ ႁဵတ်းပႃးၶဝ်ႈမဵတ်ႉၵႆႇၶၢႆၶႃႈၼေႃႈ။ ၶီႈၼူၵ်ႉပဝ်ႇၶႃႈ။ ဢေႃႈ ၶီႈၼူၵ်ႉပဝ်ႇၶႃႈၼေႃႈ၊ ၶီႈၼူၵ်ႉပဝ်ႇၵေႃႈၶၢႆၶႃႈၼေႃႈ။ ဢၼ်ၼႆႉ ၽၵ်းၵၢတ်ႇသူမ်ႈယႅၼ်ၶႃႈၼေႃႈ။ ဢၼ်ၼႆႉ ၶႅမ်ႉၼႃႇၶႃႈၼႆႉ။ ၸႂ်ႈၶႃႈ။ ဝႆႉႁိုင်လႆႈလၢႆပီၶႃႈၵေႃႈၼႃႇ။ ၵၢတ်ႇသူမ်ႈယႅၼ် 2 ပီၼေႃႈ။ ဢေႃႈ ၼၼ်ႉ 2 ပီၼႆႉ တွင်ႈသႂ်ႇၼႂ်းတူႈယဵၼ်။ ဢေႃႈ ၼၼ်ႉၶႃႈ။ ၸႂ်ႈ ၵိၼ်လႆႈလႄႈ ဢၼ်ၵပ်းၶဝ်ႈသွႆးသီႇၵႅတ်ႉၼႆႉ ၶႅမ်ႉၶႃႈၼေႃႈ။ ၶႅမ်ႉၼႃႇ ၶႃႈ။ ဢေႃႈ ၶႅမ်ႉတႄႉတႄႉၶႃႈၼႆႉ။ ၵိၼ်တူၺ်း ပေႃးဝႃႈပဵၼ်ၵေႃႈ ပေႃးထူဝ်းၵေႃႈမီးၶႃႈလူး။ ဢေႃႈ တေႃႇမႃးလႆႈၶႃႈ။ ဢၼ်ပီႈၼွင်ႉတင်းလၢႆ မႃးႁပ်ႉသိုဝ်ႉၵႂႃႇမူတ်းၶႃႈၼႆႉ ၽၵ်းၵၢတ်ႇသူမ်ႈၼႆႉ။ ဢေႃႈ ၵူႈတီႈၶႃႈ။ တၢင်းမိူင်းၽၢင်ၵေႃႈမီးၼေႃႈ။ မီးဢေႃႈ။ ဢေႃႈ တၢင်းလွႆဢၢင်ႇၶၢင်ၵေႃႈမႃးႁပ်ႉၶႃႈ။ လွႆဢၢင်ႇၶၢင်ၵေႃႈမႃးႁပ်ႉ။ လွႆဢၢင်ႇၶၢင်ႁေ လႄႈၵေႃႈဢၼ်ၼႃႇ မႄႈထဝ်ႈတၢင်းၼွင်ယၢဝ်းပုၼ်ႉႁေ။ ဢေႃႈ ၼွင်ယၢဝ်းမိူင်းၽၢင်ၼေႃႈ။ မိူင်းၽၢင်ၶႃႈ။ လႄႈၵေႃႈ တၢင်းၼႂ်းဝဵင်းၵဵင်းမႂ်ႇ။ ၼႂ်းဝဵင်းၵဵင်းမႂ်ႇ။ ၵုင်းထဵပ်ႈၵေႃႈမႃးဢဝ်။ ဢေႃႈ ဢေႃႈ သူင်ႇၵူႈတီႈၶႃႈ။ ဢေႃႈ ဢမ်ႇၸႂ်ႈထမ်ႇမတႃႇၶႃႈၼေႃႈ။ ၼၼ်ႉ ၼၼ်ႉ မွၵ်ႇ ၸႂ်ငၢႆႈငၢႆႈ ပႃး ပိူဝ်းထူဝ်းၼၼ်ႉလႄႈ ပိူဝ်းထူဝ်းမႄႈဢွၵ်ႇၼေႃႈ။ ဢေႃႈ ၼႆႉပိူဝ်းထူဝ်းမႄႈပႃႈ မႄႈၽူၼ်ႁဝ်းၶႃႈၼေႃႈ။ ပိူဝ်းထူဝ်းဝႃႈ 085 615 9792 ၼႆၶႃႈၼေႃႈ။ 085 615 9792 ၼႆၶႃႈၼေႃႈ။ ထၢင်ႇၸိူဝ်ႉဝႃႈ ၶႂ်ႈလႆႈၽၵ်းၵၢတ်ႇသူမ်ႈလႆႈသင် ၶႂ်ႈလႆႈၶီႈၼူၵ်ႉပဝ်ႇလႆႈသင်ၶႃႈၼေႃႈ။ ပလၢၵ်ႈၶျွင်ႇၸိူဝ်းၼႆႉၶႃႈၼေႃႈ။ ၼႆႉမႄႈၽူၼ်ႁဝ်းၶႃႈၵေႃႈႁဵတ်းၶၢႆ။ ပေႃႈထဝ်ႈႁဝ်းၶႃႈသမ်ႉႁဵတ်းၵွင်ၶႃႈၼေႃႈ။ ထၢင်ႇၸိူဝ်ႉဝႃႈ ၶႂ်ႈလႆႈမွင်းငိုၼ်းမွင်းၶမ်းၶႃႈၼေႃႈ။ ၵွင်ငိုၼ်းၵွင်ၶမ်းၼႆႉၵေႃႈ သင်ႇတီႈပေႃႈထဝ်ႈတႃႉႁဝ်းၶႃႈလႆႈၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ ထၢင်ႇၸိူဝ်ႉဝႃႈ ၶႂ်ႈလႆႈၵွင် ၶႂ်ႈလႆႈမွင်းၶႃႈၼေႃႈ ထူဝ်းမႃးတီႈပိူဝ်းၶႃႈ ၸၢႆးၶမ်းလၢဝ်ၶႃႈ 091 787 5783။ ၶႃႈတေတိတ်းတေႃႇပၼ်တၢင်းပေႃႈထဝ်ႈတႃႉၶႃႈၼေႃႈ 091 787 5783 ၼႃႈၶႃႈ။ မႂ်ႇသုင်ၶႃႈ။